ပိၵ်ႉသမ်ႉမိူဝ်းထူပ်းၺႃးၽြႃးသူလႂ်ၼင်ႇသူလႂ်ၵေႃႈ ၽႂ်ဢမ်ႇၸၢင်ႈႁဵတ်းႁိုဝ်တီႈမႂ်းလႆႈၵူၺ်းၼႃႇ။ ဢထိပ်ႉပႄႇမၼ်း ၵေႃႉတေမႅင်ႇပၼ်ၼၼ်ႉ သမ်ႉဢဝ်မႅင်ႇပၼ်ၵႃႈႁိုဝ်ၵေႃႈ ၵေႃႉတေႁပ်ႉဢဝ်ၼႆႉ သမ်ႉလူဝ်ႇမီးတီႈသႂ်ႇတီႈတုင်းၵွၼ်ႇလႄႈ ၸင်ႇဢဝ်လႆႈၵႂႃႇ။ ၸိူင်ႉၼၼ်လႄႈ ၵေႃႉပၼ်ၵေႃႉႁပ်ႉ ၸင်ႇငၢမ်ႇၵၼ် ဝႃႈၼႆယဝ်ႉ။ တူၵ်းၵၢင်ၸႂ်ႁိုဝ်။ ႁဵတ်းၼၼ်လႄႈ ဢုပၵၼႆႉ တင်းမုၼ်ၶမ်းၽြႃးပဵၼ်ၸဝ်ႈ ထူပ်းၵၼ်သေယဝ်ႉ ၼွၵ်ႈၼႆႉ ယူႇယူႇတင်းၼၢင်းသႃႇဝႃႇ ထူပ်းၺႃးၵၼ် တႄႇၼႃႈႁေႃၼႃႈႁိူၼ်းလႂ်သင်လႂ်သေ ၸင်ႇမီးလုၵ်ႈၸၢႆးဢွၼ်ႇမႃးၵေႃႉၼိုင်ႈ လႆႈၸိုဝ်ႈဝႃႈ သုၽတၼၼ်ႉယဝ်ႉ။ ႁဝ်းလၢတ်ႈဢဝ်တီႈပွတ်းပွတ်းမၼ်းသေလႃႈ။ ဢုပၵလူင်ၼႆႉ ၸွမ်းၼင်ႇမၼ်းတႄႇၼႃႈႁိူၼ်းသေ မီးမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈ ဢၼ်လႆႈၸိုဝ်ႈဝႃႈ သုၽတၼၼ်ႉယဝ်ႉ ၵေႃႈဝႃႈၵေႃႈ ၼွၵ်ႈၼႆႉ ၸင်ႇၶိုၼ်းလႆႈသင်ႇဝေႇၵတြႃး ၵူႈသမ်ႇၵူႈပိူင်သေ ဢိၵ်ႇသမ်ႉ ဢၼ်ပူၼ်ႉမႃးမိူဝ်ႈၵွၼ်ႇဢွၼ်ႇၼႆႉ ယၢမ်ႈလႆႈထူပ်းႁၼ်မႃးပွၵ်ႈၼိုင်ႈသေ လႆႈတူင်ႉတၵ်ႉၵၼ်မႃး ၸဵမ်မိူဝ်ႈၵွၼ်ႇၵွၼ်ႇၼၼ်ႉလႄႈ မၼ်းၸင်ႇဢဝ်ႁဵတ်းတီႈၵိူဝ်းလီသေ ၽႅဝ်ႁွတ်ႈမႃးတီႈၽြႃးပဵၼ်ၸဝ်ႈယဝ်ႉ ၵေႃႈဝႃႈၵေႃႈ ၵမ်းၼၼ်ႉ မၼ်းဢုပၵ ၸင်ႇလႆႈဢၵျွတ်ႈတြႃးၵႂႃႇယဝ်ႉၼႆ တွင်းဝႆႉလႃႈ။ ဢၼ်ပဵၼ်လုၵ်ႈၸၢႆးဢုပၵ မီးၸိုဝ်ႈဝႃႈ သုၽတပရပိူၵ်ႈၼၼ်ႉ မၼ်းမီးဢၼ်ၶွင်ႉၸႂ်ၶမ်ၸႂ်မၼ်းဝႆႉ ပျၢတ်ႈသၼႃႇသၢမ်ပိူင်ၼႆႉ မီးလွင်ႈၶႂ်ႈတွင်ႈၶႂ်ႈထၢမ်ယူႇၸိူင်ႉၼၼ်ယဝ်ႉ။ ၸႃႉတႄႇဢဝ်သေ မိူဝ်ႈဢသၢၵ်ႈဢယွႆႇမၼ်းတဵမ်ထူၼ်ႈမႃးၼၼ်ႉ ဢၼ်ၶွင်ႉၸႂ်ၶမ်ၸႂ်ယူႇ ပျၢတ်ႈသၼႃႇသၢမ်ပိူင်ၼႆႉ မၼ်းမိူဝ်းယူႇႁိမ်းၸမ်သြႃႇသမႃး ၵူႈၵိူင်းၵိူင်းသေ တွင်ႈထၢမ်ယူႇယဝ်ႉ။ ၽွမ်ႉဝႃႈမၼ်းတွင်ႈထၢမ်သေၵေႃႈ ႁႂ်ႈပေႃးတူၵ်းၵၢင်ၸႂ်လႆႈ ၶၢၼ်ႉၸႂ်လႆႈၼၼ်ႉ မၼ်းဢမ်ႇလႆႈၶေႃႈတွပ်ႇမၼ်းသေပွၵ်ႈဝႃႈ ၸိုဝ်ႈၶဝ်တႄႉ ၶဝ်ၶၢမ်ႇဢဝ်ၸိုဝ်ႈဝႃႈၽြႃးသေ ၵႃႈတီႈသြႃႇဢၼ်ဢုပ်ႉႁူဝ်ၵိူင်းတိတ်ႉထိလူင်ၸိူဝ်းၼၼ်ႉ မၼ်းမိူဝ်းထၢမ်သေၵေႃႈ ၶဝ်ဢမ်ႇပၼ်ၶေႃႈတွပ်ႇဢီႈသင်လႆႈၵူၺ်းဝႃႈ။ ၼႂ်းၸႂ်မၼ်း သုၽတ်ႈၼႆႉ ပဵၼ်ႁူၺ်ႇလူင်ၶမ်ဝႆႉယူႇ ဢမ်ႇတူၵ်းလႆႈဝႃႈ တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢၼ်ၸိူဝ်းသူလူဝ်ႇၵဵပ်းတွင်းဝႆႉၼႆႉၸိုင် တင်းၽြႃးတူၵ်းပဵၼ်ၽြႃးလႄႈ တင်းသုၽတ်ႈ ၽႂ်ၵိူတ်ႇႁၼ်ၼႃႈပဵၼ်ၵူၼ်းမႃးၼႆႉ ၼပ်ႉဢၢၼ်ႇပီဢၢၼ်ႇလိူၼ်မၼ်း ဢမ်ႇပေႃးၵႂႃႇၵၼ်ၵႃႈႁိုဝ် ဢၼ်ဝႃႈၼၼ်ႉ တွင်းဝႆႉလႃႈ။ သုၽတ်ႈၼႆႉ ၸွမ်းၼင်ႇမၼ်းၶွင်ႉၶမ်ၸႂ်ဝႆႉ ၶႂ်ႈတွင်ႈၶႂ်ႈထၢမ် ပုၵ်ႉသႃႇသၢမ်ပိူင်ၼၼ်ႉ ပိၵ်ႉသမ်ႉမၼ်းမိူဝ်းတွင်ႈထၢမ်တီႈသြႃႇတိတ်ႉထိလူင်ႁူၵ်းၵေႃႉ ဢၼ်မီးဝႆႉဢွၼ်တၢင်း တီႈမိူဝ်ႈၽြႃးပႆႇၵႂၢင်ႈၼၼ်ႉၵေႃႈ ပိူဝ်ႈၶဝ်ဢမ်ႇပၼ်ၶေႃႈတွပ်ႇမၼ်းလႆႈလႄႈ မၼ်းဢမ်ႇႁၢၼ်ႉၸႂ်လႆႈ ပဵၼ်ၼၼ်ဝႆႉယူႇယဝ်ႉ။ ယူႇယူႇၵမ်းၼႆႉ မၼ်းသုၽတ်ႈၼႆႉ ၸင်ႇဝူၼ်ႉဝႃႈ ၸဝ်ႈၵေႃးတမၼႆႉၵေႃႈ မႃးလႆႈၶၢမ်ႇၸိုဝ်ႈဝႃႈ ပဵၼ်ၽြႃးၼင်ႇၵဝ်ႇလႄႈ တီႈမၼ်းၸဝ်ႈၵေႃႈ ၵဝ်တေမိူဝ်းထၢမ်ၵွၼ်ႇဢေႃႈ။ တေႃႈၼႆၵေႃႈ ၸဝ်ႈၵေႃးတမၼႆႉ မၼ်းပဵၼ်ၽြႃးမႃးၵေႃႈ ယင်းပႆႇတၼ်းႁိုင်ဢီႈသင်လူင်၊ မၼ်းတိုၵ်ႉဢသၢၵ်ႈလဵၵ်ႉယူႇ ဝႃႈၼႆလႄႈ မၼ်းဢမ်ႇထၢမ်သေ ပႂ်ႉထႃႈယူႇႁဵတ်းၼၼ်ယဝ်ႉဝႃႈ။ ၼႂ်းၸႂ်မၼ်း သုၽတ်ႈပရပိူၵ်ႈၼၼ်ႉ ဢထၢင်ႇလဵၵ်ႉတေႃႇၽြႃးပဵၼ်ၸဝ်ႈႁဝ်းသေလႄႈ မၼ်းၸဝ်ႈၼႆႉ မၼ်းတိုၵ်ႉဢသၢၵ်ႈလဵၵ်ႉယူႇလႄႈ ၶႄႉပႆႇပၼ်ၶေႃႈတွပ်ႇလႆႈၵွၼ်ႇယူႇ ဝႃႈၼႆလႄႈ မၼ်းၵုမ်ႇပႂ်ႉထႃႈယူႇႁဵတ်းၼၼ်ယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပုၵ်ႉသႃႇသၢမ်ၶေႃႈ ဢၼ်မၼ်းသုၽတ်ႈၶႂ်ႈထၢမ် ဢၼ်ဝႃႈၼၼ်ႉ ၼိုင်ႈ ၵေႃႉဢၼ်ပႆၵႂႃႇၼိူဝ်ၽႃႉၵၢင်ႁၢဝ်ၼၼ်ႉ ၸွင်ႇမီးႁွႆးတိၼ်မၼ်းႁိုဝ်။ သွင် ၼွၵ်ႈသေသႃႇသၼႃႇၸဝ်ႈၼႆႉ တီႈသႃႇသၼႃႇတၢင်ႇၸိူဝ်းၼၼ်ႉ သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၢၼ်းတႃႇ ဢၼ်ၶဝ်ၸိုဝ်ႈဝႃႈ သမၼၼၼ်ႉ ၸွင်ႇမီးႁိုဝ်။ သၢမ် သင်ႇၶႃႇရတြႃးတင်းၼမ်ၼႆႉ မၼ်ႈၵိုမ်းယူႇလႂ် ၸွင်ႇမီးႁိုဝ်။ ပျၢတ်ႈသၼႃႇသၢမ်ပိူင်ၼႆႉ ၼႂ်းၸႂ်မၼ်းၶႂ်ႈႁူႉၼႅၼ်ႈၼႅၼ်ႈယဝ်ႉ။ ၶေႃႈတွပ်ႇမၼ်းတႄႉ မၼ်းပႆႇလႆႈၵႃႈလႂ်ၵွၼ်ႇ။ တေႃႈၼႆၵေႃႈ တီႈၽြႃးတႄႉ ၸွမ်းၼင်ႇမၼ်းဢထၢင်ႇလဵၵ်ႉဝႆႉလႄႈ မၼ်းပႆႇပဵၼ်ထၢမ်ၵွၼ်ႇၵူၺ်း။ မၼ်းၸဝ်ႈပဵၼ်ၽြႃးမႃး ပႆႇပေႃးႁိုင်သင်လႄႈ မၼ်းတိုၵ်ႉလဵၵ်ႉယူႇ ဢသၢၵ်ႈမၼ်းပႆႇယႂ်ႇ။ ပေႃးၵိုင်ႉၵၢင်ႉထၢမ်ၵေႃႈ ၵူဝ်မၼ်းၸဝ်ႈဢမ်ႇတွပ်ႇလႆႈ ဝႃႈၼႆလႄႈ ယူႇပႂ်ႉထႃႈယူႇယဝ်ႉ။ လႅင်းၸႂ်ႁိုဝ်။ ႁဵတ်းၼၼ်လႄႈ ယူႇယူႇ သမ်ႉပေႃးတေႃႇႁွတ်ႈ သၢၵ်ႈတေႃႇမုၼ်ၶမ်းၽြႃးပဵၼ်ၸဝ်ႈ ၼပ်ႉလူမ်ႈ 80 တဵမ် ၵႂႃႇတေႃႇၸဝ်ႈ ၼပ်ႉလူမ်ႈ 45 ဝႃႇယဝ်ႉလႄႈ ၵမ်းၼၼ်ႉ မုၼ်ၶမ်းၽြႃးၵေႃႈ တေမိူဝ်းၶဝ်ႈၸၢမ်ႇပရိၼိပ်ႉပၢၼ်ႇ ၵႃႈတီႈလူင်မႆႉပဝ်း ၼႂ်းထိူၼ်ႇဢူႉယဵၼ်ႇ ၶုၼ်မႃႇလႃႇမၢင်းၶဝ်ၼၼ်ႉယဝ်ႉ။ ပေႃးဝႃႈၵေႃႈ ၽွင်းယၢမ်းၼင်ႇၼၼ်ၼၼ်ႉ သုၽၢတ်ႈၵေႃႈ မၼ်းၸင်ႇလႆႈႁူႉလႆႈငိၼ်းၶၢဝ်ႇငၢဝ်း လွင်ႈဝႃႈ ၽြႃးပဵၼ်ၸဝ်ႈတေၶဝ်ႈၸၢမ်ႇပရိၼိပ်ႉပၢၼ်ႇၼၼ်ႉယဝ်ႉ။ ၽိူဝ်ႇမၼ်းလႆႈငိၼ်းၶၢဝ်ႇငၢဝ်းသေၵေႃႈ ဢေႃႈ ပျႃႉသၼႃႇသၢမ်ပိူင် ဢၼ်ၵဝ်ၶႂ်ႈထၢမ်ၼႆႉ ပေႃးဢမ်ႇလႆႈထၢမ်ပႄႇ ၶိုၵ်ႉဝႃႈၶိုၵ်ႉယဝ်ႉၼႆ ၼႂ်းၸႂ်မၼ်း ဝူၼ်ႉၸိူင်ႉၼၼ်ယူႇယဝ်ႉ။ တီႈၵႃႈၼႆႈ ၸဝ်ႈၶိင်းၸဝ်ႈၼၢႆးၶဝ် တွင်းဝႆႉလႃႈၼႃႈ။ မုၼ်ၶမ်းၽြႃးၼႆႉ ပေႃးပႆႇလႆႈၶျွတ်ႈသုၽတ်ႉတပရပိုၵ်ႈၼၼ်ႉၵွၼ်ႇ ပေႃးၼႆၸိုင် မၼ်းၸဝ်ႈပႆႇၶဝ်ႈၸၢမ်ႇပရိၼိပ်ႉပၢၼ်ႇၵွၼ်ႇ ဢၼ်ဝႃႈၼၼ်ႉ လွၵ်းတီႈၼႆႈတွင်းဝႆႉ။ ပေႃးပႆႇလႆႈၶျွတ်ႈမၼ်းၵေႃႈ ပႆႇၸၢမ်ႇၵွၼ်ႇသေ ႁူႉတေပႂ်ႉယူႇႁၼ်ႉတေႃႇမၼ်း ပေႃးႁွတ်ႈမႃးယဝ်ႉ။ မုၼ်ၶမ်းၽြႃးႁဝ်း ယၵ်ႉဝိပသ်သၼႃႇသေ ပႂ်ႉထႃႈယူႇၼႆ တွင်းဝႆႉ။ မၼ်းၸဝ်ႈယၵ်ႉဝေႇတၼႃႇသေ ႁၼ်ႉတေႃႇ 3 လိူၼ်လုမ်းလုမ်းၼႆႉ ဢဝ်ၽလသမႃႇပတ်ႉ ယိပ်းသွႆႈၶၼ်ႇထႃႇ ၵိုၵ်းၵပ်းၸပ်းၵၼ်သေ ပႂ်ႉထႃႈသုၽတ်ႉတယူႇယဝ်ႉၼႆ ၸဝ်ႈၶိင်းၸဝ်ႈၼၢႆးၶဝ် တွင်းဝႆႉလႃႈ။ တူဝ်ၶၼ်ႇထႃႇၸဝ်ႈ ပႆႇဢဝ်ပေႃးယႃႈယၢတ်ႇၽၢတ်ႇၵၼ်ၵႂႃႇၼၼ်ႉ ဢဝ်ၽလသမႃႇပတ်ႉ ယိပ်းသွႆႈၵိုၵ်းၸပ်းၵၼ်ဝႆႉယူႇယဝ်ႉ ဝႃႈၼၼ် တွင်းဝႆႉသေလႃႈ။ ၸဝ်ႈၶိင်းၸဝ်ႈၼၢႆးၶဝ် ၵျေးၸူးဢၼ်လႆႈၶတ်းၸႂ်ယၵ်ႉဝိပသ်သၼႃႇၼႆႉ မၼ်းၵုမ်းၸွႆႈႁဵတ်းတႄႉႁဵတ်းဝႃႈၵႂႃႇ။ ၸွမ်းၼင်ႇၼႃႈၵၢၼ်မၼ်းမီးၼၼ်ႉ သင်ၶတ်းၸႂ်ႁဵတ်းႁႂ်ႈမၼ်းယဝ်ႉၵၢၼ် တႅတ်ႈတႅတ်ႈၼႅတ်ႈၼႅတ်ႈသေယဝ်ႉ ပေႃးၼႆၸိုင် ထိုင်ၼင်ႇဝၼ်းၼိုင်ႈ ႁဵတ်းၼင်ႇဝႃႈ ဝေႇတၼႃႇၸမ်တၢႆ ဝေႇတၼႃႇတေတၢႆၼၼ်ႉ ၽုတ်းပဵၼ်မႃးသေတႃႉ ပေႃးဢဝ်ပဵၼ်လူႉသုတ်းသေ ထူပ်းႁၼ်ၼိပ်ႉပၢၼ်ႇယူႇၵေႃႈ ဢမ်ႇတၢႆလႆႈတႄႉ။ မၼ်းႁႄႉတၢင်းတၢႆလႆႈယူႇဢိူဝ်ႈၼႃႈ။ ၸွင်ႇတူၵ်းၵၢင်ၸႂ်ယူႇၼႄႇ ဢၼ်လၢတ်ႈယူႇၼႆႉ။ ဢၼ်ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၶတ်းၸႂ်ႁဵတ်းယူႇလႄႈ တြႃးၸႃႉၼႆႉဢိူဝ်ႈ မၼ်းႁၢမ်ႈသီးတၢင်းတၢႆလႆႈယူႇဢႃႈ။ ပေႃးဢဝ်ၽလသမႃႇပတ်ႉ ႁၢမ်ႈသီးတႄႉလႆႈၵႂႃႇ။ ပွင်ႇဝႃႈ ဢႃႇယုင်ႇပြုၼိပ်ႉပၢၼ်ႇယူႇၼၼ်ႉ ဝႃႈၼႆၵႂႃႇ တွင်းဝႆႉ။ လႅင်းၸႂ်ႁိုဝ်။ ၸိူင်ႉၼင်ႇ သုၽတ်ႉတပရပိုၵ်ႈၼႆႉ မၼ်းထုၵ်ႇၽြႃးၶျွတ်ႈဢဝ် မၼ်းပဵၼ်သႃႇဝၵဝေႇၼေယၽြႃးယဝ်ႉ ဝႃႈၼၼ် တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် သႃႇဝၵၽြႃး ဝေႇၼေယၽြႃး ဢၼ်ဝႃႈၼၼ်ႉ မၼ်းၶဝ်ႈပဵၼ်ပုၵ်ႉၵူဝ်ႇဢၼ် ယွၼ်ႉပိူဝ်ႈၽြႃးၶျွတ်ႈသေ တေလႆႈၸွတ်ႇၵႂႃႇၼၼ်ႉ ဝႃႈၼႆယဝ်ႉ။ ၸႅင်ႈတီႈၵၼ်ယဝ်ႉႁိုဝ်။ ပေႃးလႆႈႁူႉၸၵ်းဢထိပ်ႉပႄႇၸိူင်ႉၼႆသေၵေႃႈ တွၼ်ႈတႃႇသႃႇဝၵၸိူဝ်းဢၼ်တိုၵ်ႉၵိုတ်းယူႇၼႆႉၸိုင် ပေႃးလႆႈႁူႉၸၵ်းဢထိပ်ႉပႄႇၸိူင်ႉၼႆသေၵေႃႈ တွၼ်ႈတႃႇသႃႇဝၵၸိူဝ်းဢၼ်တိုၵ်ႉၵိုတ်းယူႇၼႆႉၸိုင် သြႃႇမၼ်းတင်းမၼ်းမီးယူႇႁင်းၽႂ်ႁင်းမၼ်းယဝ်ႉ။ ပိၵ်ႉသမ်ႉၽြႃးၶျွတ်ႈၵေႃႈ မၼ်းဢမ်ႇၸွတ်ႇလႆႈ။ သင်သြႃႇမၼ်းၶျွတ်ႈလႄႈ မၼ်းၸင်ႇတေၸွတ်ႇလႆႈ ဢၼ်ဝႃႈၼၼ်ႉ သၽေႃးတီႈၼႆႈ တွင်းဝႆႉတႅတ်ႈတႅတ်ႈၼႅတ်ႈၼႅတ်ႈ ၵူႈၽႂ်မၼ်းၼႃႇ။ ၸွႆႈမႅၼ်ႈၵၼ်ယဝ်ႉႁိုဝ်။ ပေႃးပဵၼ်ၼႆၵေႃႈ သႃႇဝၵဝေႇၼေယ ဢၼ်ဝႃႈၼႆႉ သြႃႇၽႂ်တပႄးမၼ်းယဝ်ႉ ဢၼ်ဝႃႈၼၼ်ႉ လွၵ်းတီႈၵႃႈၼႆႈၼႆႉ ပွင်ႇၸႂ်ၵၼ်ယဝ်ႉၼႄႇ။ ပဵၼ်ၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မိူဝ်ႈလဵဝ်ၼႆႉၵေႃႈ ယၢမ်းတေႃႈလဵဝ်ၼႆႉၸိုင် တင်းႁူတုင်းထွမ်ႇတြႃးလႄႈ တင်းသြႃႇသမႃးႁေႃးၼႄယူႇၼႆႉ မၼ်းၸၢင်ႈထိုၵ်ႈၵၼ်လီလီယဝ်ႉ။ ပေႃးဝႃႈၼႆၵေႃႈ ၸိူဝ်းႁဝ်းၸိူဝ်းႁႃးၼႆႉၸိုင် တင်းသြႃႇသမႃးၸႃႉၼႆႉ တင်းတြႃးၸႃႉၼႆႉ ပေႃးႁဝ်းၶတ်းၸႂ်တႄႉတႄႉဝႃႈဝႃႈယူႇၵေႃႈ ပဵၼ်ၵူၼ်းတေၸွတ်ႇလႆႈယူႇႁွႆး ဝႃႈၼၼ် တႅပ်းတတ်းတမ်းမၢင်မၢႆဝႆႉ ၵူႈၽႂ်မၼ်းသေလႃႈ။ ပွင်ႇၸႂ်ၵၼ်ယဝ်ႉႁိုဝ်။ ပဵၼ်ၼင်ႇၼႂ်းသႃႇသၼႃႇမုၼ်ၶမ်းၽြႃးမိူဝ်ႈလဵဝ်ၵေႃႈ ပေႃးလႆႈထွမ်ႇငိၼ်းတြႃးသၸ်ႉၸႃႇသေ ဢဝ်ၶဝ်ႈၸႂ်မႅၼ်ႈတီႈၵႂႃႇၵေႃႈ ႁူႉတေလႆႈၸွတ်ႇဢေႇၵႃႇၼမ်ႇႁၢင်ႉယဝ်ႉ။ ဢၼ်ပဵၼ်လွင်ႈယႂ်ႇၶိုၵ်ႉမၼ်းတႄႉ လူဝ်ႇမေႃဢဝ်သၸ်ႉၸႃႇတြႃးၶဝ်ႈၸႂ်လီလီသေ ၵၢၼ်ယၵ်ႉဝိပသ်သၼႃႇၼႆႉ ပဵၼ်လွင်ႈယႂ်ႇၶိုၵ်ႉသေပိူၼ်ႈသုတ်းသုတ်းယဝ်ႉ။ ပေႃးဢမ်ႇႁဵတ်းၵၢၼ်ဝိပသ်သၼႃႇၵေႃႈ မၼ်းဢမ်ႇလႆႈၵူၺ်းၼႃႇ ဝႃႈၼၼ် တွင်းဝႆႉလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵုမ်ႇပႂ်ႉထႃႈၽြႃးသူႇပၼႃႇသေလႄႈ ၶၢႆႉမိူဝ်ႈၶၢႆႉဝၼ်း ၶၢႆႉလိူၼ်ၶၢႆႉပီယူႇၼၼ်ႉ သမ်ႉမီးၵမ်ႈၼမ်ယဝ်ႉ။ ပေႃးဢမ်ႇႁဵတ်းၵၢၼ်ဝိပသ်သၼႃႇၸိုင် ပိၵ်ႉသမ်ႉမိူဝ်းထူပ်းၽြႃးသေလၢႆၵေႃႈ ၽြႃးဢမ်ႇၸၢင်ႈႁဵတ်းႁိုဝ်လႆႈၵူၺ်း။ ၵွပ်ႈၼႆ ၽွင်းယၢမ်းတေႃႈလဵဝ်ၼႆႉ တိုၵ်ႉပဵၼ်ၽွင်းယၢမ်း မိူဝ်ႈတၼ်းဝၼ်းထုၵ်ႇယူႇလႄႈ ၶတ်းၸႂ်ၵၼ်ၵူႈၽႂ်မၼ်းၼႃႇ။ ႁဝ်းသြႃႇပၼ်သတိယူႇယဝ်ႉ။ သႂ်ႇၵမ်းၼႆႉ ႁဝ်းၶိုၼ်းသိုပ်ႇပိုၼ်းၸဝ်ႈသုၽၢတ်ႈၵႂႃႇလႃႈ။ မုၼ်ၶမ်းၽြႃးတႄႉ မၼ်းၸဝ်ႈႁူႉထိုင်ယူႇယဝ်ႉ။ သုၽၢတ်ႈၼႆႉ ၸမ်တေၶဝ်ႈပရိၼိပ်ႉပၢၼ်ႇယၼ်ႉယၼ်ႉလႄႈ တေႃႇတႄႉၵိုတ်းၽွင်းယၢမ်းမၼ်း မၼ်းဢိတ်းၼိုင်ႈၼၼ်ႉ မၼ်းတေၽႅဝ်ႁွတ်ႈမႃးယဝ်ႉ။ ပေႃးထိုင်ယၢမ်းၼၼ်ႉ မၼ်းၸင်ႇၸွတ်ႇလႆႈယဝ်ႉ။ ဢၼ်ဝႃႈၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ႁူႉႁၼ်ဝႆႉယူႇယဝ်ႉ။ ႁဵတ်းၼၼ်လႄႈ ယူႇယူႇၵမ်းၼၼ်ႉ မုၼ်ၶမ်းၽြႃးၵေႃႈ ပေႃးထိုင် မိူဝ်ႈၽုၵ်ႈၵၢင်ၼႂ်ၸဝ်ႉ ၶၢဝ်းယၢမ်းဢႃႇရုင်ႇတၢၵ်ႈၼၼ်ႉ မုၼ်ၶမ်းၽြႃးတေၶဝ်ႈၸၢမ်ႇပရိၼိပ်ႉပၢၼ်ႇယဝ်ႉ ပေႃးဝႃႈၵေႃႈ ပဵၼ်ၼင်ႇမိူဝ်ႈၼႆႉတၢမ်းၶမ်ႈ ၶၢဝ်းယၢမ်းလပ်းသိင်ႇၸွမ်းႁွမ်းၼၼ်ႉ သုၽၢတ်ႈပရပိုၵ်ႈ ၸင်ႇၽႅဝ်ႁွတ်ႈမႃး တမ်ႈဢထမ်ႇၽြႃးပဵၼ်ၸဝ်ႈယဝ်ႉ။ ၽိူဝ်ႇမၼ်းသုၽၢတ်ႈပရပိုၵ်ႈ ၽႅဝ်ႁွတ်ႈမႃးသေ တေမိူဝ်းၶဝ်ႈၸူးတမ်ႈဢထမ်ႇၽြႃးပဵၼ်ၸဝ်ႈယဝ်ႉ ပေႃးဝႃႈၵေႃႈ ၵမ်းၼၼ်ႉ ၸဝ်ႈဢၼၼ်ႇတႃႇမထေႇ ၸင်ႇႁႄႉၵင်ႈဝႆႉ ဢမ်ႇပၼ်မၼ်းမႃးၸမ်ယဝ်ႉ။ ၼႂ်းၸႂ်ၸဝ်ႈဢၼၼ်ႇတႃႇ ၸင်ႇဝူၼ်ႉဝႃႈ ၶွင်ၼင်ႇၵိူင်းတိတ်ႉထိၸိူင်ႉၼႆ ၶဝ်ၵႆႉလႆႈမႃးထၢမ်ၼိုင်ႈထၢမ်သွင် တီႈၽြႃးပဵၼ်ၸဝ်ႈယဝ်ႉ။ ပေႃးမၼ်းသမ်ႉမႃးထၢမ်ၼိုင်ႈထၢမ်သွင်ယူႇ ၵူဝ်ၽြႃးပဵၼ်ၸဝ်ႈ ႁိူဝ်ႉၸႂ်ႁိူဝ်ႉၶေႃးၼႅၼ်ႈလႄႈ ယၵ်ႉတူၺ်းႁုၼ်ႇႁၢင်ႈတူၼ်တူဝ်မုၼ်ၶမ်းၽြႃးၵေႃႈ သမ်ႉပေႃးထိုင်ယၢမ်းဢၼ်တိုၵ်ႉႁိူဝ်ႉဢူၼ်ႈၼူၼ်းၸႂ်ယူႇယဝ်ႉလႄႈ ၵွပ်ႈၼႆ သင်ဢမ်ႇပၼ်မၼ်းမႃးၸမ် ႁႄႉၵင်ႈဝႆႉလႄႈ ၸင်ႇသၢင်ႇထုၵ်ႇယဝ်ႉ ဝႃႈၼႆလႄႈ ၸဝ်ႈဢၼၼ်ႇတႃႇ ဢမ်ႇပၼ်ဢၶႂၢင်ႉ သုၽၢတ်ႈပရပိုၵ်ႈ မႃးၸမ်ႁိမ်းၽြႃးပဵၼ်ၸဝ်ႈယဝ်ႉဝႃႈ။ ၽွင်းယၢမ်းၼင်ႇၼၼ်ၼၼ်ႉ ၸဝ်ႈရႁၢၼ်းၶဝ်ၼင်ႇၵၼ် ၸင်ႇတၵ်ႉႁိတၵ်ႉႁေႃႈ တေႃႉတႆႇတွင်ႈထၢမ်ၵၼ် လၢတ်ႈၸႃတေႃႇၵၼ်ၼၼ်ႉ ၸင်ႇဢဝ်သဵင်ၶဝ်ၸဝ်ႈ ႁွတ်ႈထိုင်ႁူၶမ်းၽြႃးပဵၼ်ၸဝ်ႈၵႂႃႇသေလႄႈ ၵမ်းၼၼ်ႉ မုၼ်ၶမ်းၽြႃးၸင်ႇဝႃႈ ဢၼၼ်ႇတႃႇဢိူၺ်း၊ သုၽၢတ်ႈၶႂ်ႈမႃးၸမ်ႁိမ်းၵဝ်ၽြႃးၵေႃႈ ပၼ်ဢၶႂၢင်ႉႁႂ်ႈမၼ်းမႃးသေၼႃႈ။ ၽြႃးပုင်ဢမိင်ႉဝႃႈၼၼ်သေ ၽိူဝ်ႇမၼ်းလႆႈဢၶႂၢင်ႉ ၶဝ်ႈၸမ်ႁိမ်းၽြႃးပဵၼ်ၸဝ်ႈယဝ်ႉ ပေႃးဝႃႈၵေႃႈ မၼ်းၸင်ႇၶဝ်ႈၸူးတမ်ႈဢထမ်ႇၽြႃးပဵၼ်ၸဝ်ႈ ယူႇႁိမ်းၸမ်သေ ဢဝ်ပျႃႉသၼႃႇသၢမ်ပိူင်ၼၼ်ႉ လဝ်ႈလၢတ်ႈတွင်ႈထၢမ်ၵႂႃႇယဝ်ႉဝႃႈၼႃႈ။ ၸဝ်ႈၶိင်းၸဝ်ႈၼၢႆးၶဝ် တူၵ်းၵၢင်ၸႂ်လႆႈၵူႈၵေႃႉယဝ်ႉႁိုဝ် ၸိူဝ်း သုၽၢတ်ႈၼႆႉ ၽိူဝ်ႇမၼ်းလႆႈဢၶႂၢင်ႉၽႅဝ်ႁွတ်ႈမႃး ပၼႃႇသေႉတေႃႇၽြႃးပဵၼ်ၸဝ်ႈယဝ်ႉ ပေႃးဝႃႈၵေႃႈ ဢၼ်မၼ်းၶမ်ၸႂ်ဝႆႉ ၶႂ်ႈႁူႉၸဵမ်မိူဝ်ႈလႂ်ယဝ်ႉလႄႈ ၸင်ႇဢဝ်ပုၵ်ႉသႃႇၵႂၢမ်းသၢမ်ၶေႃႈၼၼ်ႉ ဝႆႈလဝ်ႈတွင်ႈထၢမ်တီႈၽြႃးပဵၼ်ၸဝ်ႈၵႂႃႇယဝ်ႉ။ ၸဝ်ႈႁဝ်းတီႈၶႃႈ၊ ၼိူဝ်ၽႃႉၵၢင်ႁၢဝ်ၼၼ်ႉ ၸွင်ႇမီးႁွႆးတိၼ်ၶႃႈႁိုဝ် ဝႃႈထၢမ်ယဝ်ႉ။ ဢိူဝ်ႈ လုၵ်ႈႁၵ်ႉၸဝ်ႈသုၽၢတ်ႈဢိူၺ်း၊ ၼိူဝ်ၽႃႉၵၢင်ႁၢဝ်ၼၼ်ႉ မၼ်းဢမ်ႇမီးႁွႆးတိၼ်။ ဢေႃႈ ၸဝ်ႈႁဝ်းတီႈၶႃႈ၊ ၼွၵ်ႈသေၵႂၢမ်းသင်ႇၵႂၢမ်းသွၼ်သႃႇသၼႃႇတေႃႇၸဝ်ႈႁဝ်းၼႆႉ ဢၼ်ပဵၼ်တၢင်ႇၸိူဝ်းၼၼ်ႉ မၢၵ်ႈပုၵ်ႉၵူဝ်ႇ ၽူဝ်ႇပုၵ်ႉၵူဝ်ႇ ဢၼ်ၶဝ်ၸိုဝ်ႈဝႃႈ သမၼလႂ် ၸွင်ႇမီးယူႇၶႃႈႁိုဝ် ဝႃႈထၢမ်ထႅင်ႈယဝ်ႉ။ ဢူၺ်း လုၵ်ႈႁၵ်ႉၸဝ်ႈသုၽၢတ်ႈဢိူၺ်း၊ ၼွၵ်ႈသေသႃႇသၼႃႇတေႃႇၵဝ်ၽြႃးၼႆႉ တၶျႃးတၢင်ႇၸိူဝ်းၼၼ်ႉ မၢၵ်ႈပုၵ်ႉၵူဝ်ႇ ၽူဝ်ႇပုၵ်ႉၵူဝ်ႇ ဢၼ်ၶဝ်ၸိုဝ်ႈဝႃႈ သမၼၼၼ်ႉ ဢမ်ႇမီးဝႃႈ။ ဢေႃႈ ၸဝ်ႈႁဝ်းတီႈၶႃႈ၊ သင်ႇၶႃႇရတြႃးတင်းၼမ်ၼႆႉ ဢၼ်မၼ်ႈၵိုမ်းယူႇလႂ် ၸွင်ႇမီးယူႇၶႃႈႁိုဝ် ဝႃႈထၢမ်ထႅင်ႈယဝ်ႉ။ ဢိူဝ်ႈ လုၵ်ႈႁၵ်ႉၸဝ်ႈသုၽၢတ်ႈဢိူၺ်း၊ ၵႃႈပဵၼ်သင်ႇၶႃႇရတြႃးတင်းသဵင်ႈၼႆႉ မၼ်ႈၵိုမ်းယူႇၼႆတႄႉ ဢမ်ႇမီးဝႃႈ ၽြႃးတွပ်ႇၵႂႃႇယဝ်ႉ။ ဢၼ်သုၽၢတ်ႈပရပိုၵ်ႈထၢမ်ၵႂႃႇ ပုၵ်ႉသႃႇသၢမ်ၶေႃႈၼၼ်ႉ မုၼ်ၶမ်းၽြႃးသမ်ႉႁဵတ်းၼႆတွပ်ႇၵႂႃႇယဝ်ႉ ၼႆတွင်းဝႆႉသေလႃႈ။ ၸႅင်ႈတီႈယဝ်ႉႁိုဝ်။ ဢိူဝ်ႈ တီႈၵႃႈၼႆႉၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ထုၵ်ႇလီၵဵပ်းတွင်းဝႆႉၼႆၸိုင် သႃႇသၼႃႇဢၼ်ဝႃႈၼႆႉ ဝႃႈတီႈတတ်းတွၼ်ႈဢၢၼ်ႇပီ ဢၢၼ်ႇလိူၼ်မၼ်းၼၼ်ႉ ဢမ်ႇၸႂ်ႈၼႃႈ။ ဝႃႈတီႈၵႂၢမ်းသင်ႇၵႂၢမ်းသွၼ်ၼႆႉယဝ်ႉ ဢၼ်ဝႃႈၼၼ်ႉ လွၵ်းတီႈၼႆႉ လူဝ်ႇႁူႉဝႆႉယဝ်ႉ။ ၸွမ်းၼင်ႇၵႂၢမ်းသင်ႇၵႂၢမ်းသွၼ် ႁေႃးတမ်းဝႆႉၼၼ်ႉ ဢဝ်ၶဝ်ႈႁူသႂ်ႇၸႂ်သေ ၵျၢင်ႉၸွမ်း ႁဵတ်းၸွမ်းယူႇၼႆႉ သႃႇသၼႃႇယဝ်ႉၼႆ တွင်းဝႆႉ။ ၵႂၢမ်းဢၼ်ဝႃႈ သႃႇသၼႃႇ 5000 ပီမိူင်း ဢၼ်ဝႃႈၼၼ်ႉ သႃႇသၼႃႇၸိုဝ်ႈသႄႉ။ သႃႇသၼႃႇၼႆႉ ပွင်ႇဝႃႈ ၼပ်ႉဢၢၼ်ႇႁူဝ်ပီမၼ်းၼၼ်ႉ ဢမ်ႇၸႂ်ႈၵူၺ်း။ ၸႅင်ႈတီႈၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸွမ်းၼင်ႇသုၽၢတ်ႈထၢမ် ၵႂၢမ်းပုၵ်ႉသႃႇသၢမ်ၶေႃႈၼႆႉ ၶေႃႈတုတိယၼၼ်ႉ ဝႆႉသတိထွမ်ႇဢဝ်လီလီလူး။ ၼွၵ်ႈသေၵႂၢမ်းသင်ႇၵႂၢမ်းသွၼ်ၸဝ်ႈႁဝ်းၼႆႉ ဢၼ်ၵိုတ်းဝႆႉၵႂၢမ်းသင်ႇၵႂၢမ်းသွၼ်တၢင်ႇၸိူဝ်းၼၼ်ႉ သမၼဝႃႈလႄႈ မၢၵ်ႈပုၵ်ႉၵူဝ်ႇ ၽူဝ်ပုၵ်ႉၵူဝ်ႇလႂ် ၸွင်ႇမီးၶႃႈႁိုဝ်။ ပေႃးထၢမ်ဝႃႈၼၼ်ၵႂႃႇၵေႃႈ ၽြႃးသမ်ႉတွပ်ႇဝႃႈ ဢၼ်ၵိုတ်းယူႇၵႂၢမ်းသင်ႇၵႂၢမ်းသွၼ်သႃႇသၼႃႇၶဝ်ၸိူဝ်းၼၼ်ႉ သေႃးတႃႇပၢၼ်ႇ သၵတႃႇၵၢၼ်ႇ ဢၼႃႇၵၢၼ်ႇ ရႁၢၼ်းတႃႇဝႃႈလႄႈ သမၼပုၵ်ႉၵူဝ်ႇၼႆႉတႄႉဢမ်ႇမီး၊ တြႃးၵႂႃႇႁွတ်ႈၼိပ်ႉပၢၼ်ႇဢမ်ႇမီး ဝႃႈၼႆလႄႈ ၽြႃးတွပ်ႇၵႂႃႇယဝ်ႉ။ ၵႃႈၼႆႉၼႆႉ သႃႇသၼႃႇဢၼ်ဝႃႈၼၼ်ႉ ပွင်ႇဝႃႈ ၵႂၢမ်းသင်ႇၵႂၢမ်းသွၼ်မုၼ်ၶမ်းၽြႃးယဝ်ႉ။ ၸွမ်းၼင်ႇၵႂၢမ်းသင်ႇၵႂၢမ်းသွၼ်မုၼ်ၶမ်းၽြႃး ႁေႃးတမ်းဝႆႉၼၼ်ႉ ႁဝ်းလူဝ်ႇၵျၢင်ႉၸွမ်း ႁဵတ်းၸွမ်း ၶတ်းၸႂ်ၸွမ်းၼႆႉၵူၺ်း ပဵၼ်ပိူင်လူင်မၼ်း။ ဝႃႈတီႈၼပ်ႉဢၢၼ်ႇႁူဝ်ပီႁူဝ်လိူၼ်မၼ်းၼၼ်ႉ ဢမ်ႇၸႂ်ႈ။ ၸွႆႈမႅၼ်ႈၵၼ်ယဝ်ႉႁိုဝ်။ ႁေႃးၼႄမိူဝ်ႈလဵဝ် ႁဵတ်းၸွမ်းမိူဝ်ႈလဵဝ်သေ ႁွတ်ႈတီႈသိမ်းတီႈငိမ်းတုၵ်ႉၶၵႂႃႇယဝ်ႉ။ ၸွမ်းၼင်ႇၵႂၢမ်းသင်ႇၵႂၢမ်းသွၼ်မုၼ်ၶမ်းၽြႃးၼၼ်ႉ ပေႃးၶတ်းၸႂ်ၵျၢင်ႉၸွမ်း ႁဵတ်းၸွမ်းယူႇၵေႃႈ သေႃးတႃႇပၢၼ်ႇ သၵတႃႇၵၢၼ်ႇ ဢၼႃႇၵၢၼ်ႇ ရႁၢၼ်းတႃႇၼႆႉ မိူဝ်ႈလႂ်သေဢမ်ႇဝႃႈ ပဵၼ်လႆႈယူႇဢႃႈ။ လႅင်းၸႂ်ၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸွင်ႇတူၵ်းၵၢင်ၸႂ်လႆႈယူႇၼႄႇ ဢၼ်ႁေႃးၼႄယူႇမိူဝ်ႈလဵဝ်ၼႆႉ။ ၸွမ်းၼင်ႇၵႂၢမ်းသင်ႇၵႂၢမ်းသွၼ် မုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁေႃးပူင်ဝႆႉၼၼ်ႉ ႁဝ်းသြႃႇသမ်ႉ သိုပ်ႇႁဵတ်းၵူႈၸရႄႇသေ လၢတ်ႈႁေႃးၼႄ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ယူႇယဝ်ႉ။ ပေႃးၼႆၵေႃႈ ၸွမ်းၼင်ႇႁဝ်းသြႃႇ လၢတ်ႈႁေႃးၼႄၵႂႃႇၼႆႉ လူဝ်ႇၵဵပ်းၶဝ်ႈသႂ်ႇၸႂ်သေ ၵျၢင်ႉၸွမ်း ႁဵတ်းၸွမ်းၼႆၵူၺ်းယဝ်ႉ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ၵွပ်ႈၼႆ ႁဝ်းသြႃႇဝႃႈယူႇ ၼင်ႇဢၼ်လၢတ်ႈၼႄဝႆႉ လွၵ်းတီႈလူဝ်ႇယၵ်ႉလူဝ်ႇတူၺ်းၼၼ်ႉ ယၵ်ႉပၼ်လႃႈ။ ပေႃးယၵ်ႉယူႇၵေႃႈ မၼ်းၼႆႉ မၢၵ်ႇၼႆႉ မၼ်းတင်းမၼ်း ႁႂ်ႈပေႃးပဵၼ်လေႃးၵုတ်ႉတရႃႇမၢၵ်ႈၵႂႃႇၼၼ်ႉ တေသူင်ႇပၼ်ယူႇၵႂႃႇ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူၺ်း၊ တီႈၶၼ်ႇထႃႇပဵၼ်လူႉၼႄယူႇၼႆႉ တႃႇဢဝ်ၺၢၼ်ႇယၵ်ႉယူႇ ဢမ်ႇၵိုတ်းဢမ်ႇလိုဝ်ႈၼၼ်ႉ ပဵၼ်တႃႇဝုၼ်ႇပုၼ်ႈၽွၼ်း ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ယဝ်ႉ။ တႃႇႁႂ်ႈပေႃးသူင်ႇႁွတ်ႈတီႈလေႃးၵုတ်ႉတရႃႇမၢၵ်ႈၸၢတ်ႈၵႂႃႇၼၼ်ႉ သမ်ႉပဵၼ်တႃႇဝုၼ်ႇပုၼ်ႈၽွၼ်း လေႃးၵီႇမၢၵ်ႈၼႆႉယဝ်ႉ ဢၼ်ဝႃႈၼၼ်ႉ တွင်းဝႆႉၵူႈၶေႃႈမၼ်းသေလႃႈ။ ၵွပ်ႈၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ဢူၺ်း ႁဝ်းပႄႉဢမ်ႇလႆႈထူပ်းၺႃးၽြႃးၼေႃႈ ဝႃႈၼႆ ယႃႇပေၸႂ်လဵၵ်ႉယူႇလႃႈ ဢၼ်ဝႃႈၼၼ်ႉ ႁဝ်းသြႃႇပၼ်သတိၵႂႃႇယဝ်ႉ။ ၽွမ်ႉဝႃႈ ဢမ်ႇလႆႈထူပ်းၺႃးတူၼ်တူဝ်ၽြႃးသေၵေႃႈ ၸွမ်းၼင်ႇၵႂၢမ်းသင်ႇၵႂၢမ်းသွၼ်ၽြႃးၼၼ်ႉ ပေႃးဢဝ်ၶဝ်ႈၸႂ်သေ ႁဵတ်းၸွမ်းၵျၢင်ႉၸွမ်းယူႇၵေႃႈ ၵိၵ်ႉၸႃႉယဝ်ႉယူႇ ယဝ်ႉၵၢၼ်ယူႇ ဢၼ်ဝႃႈၼၼ်ႉ ႁဝ်းသြႃႇပၼ်သတိၵႂႃႇယဝ်ႉ။ တူၵ်းၵၢင်ၸႂ်ႁိုဝ်။ သႃႇဝၵၸိူဝ်းဢၼ်ၽြႃးၶျွတ်ႈလႄႈ ၸင်ႇၸွတ်ႇ ဝေႇၼေယၽြႃး ဢၼ်ဝႃႈၼၼ်ႉ ၼႆႉတွင်းဝႆႉ ပိၼ်ႇၸဝႅၵ်ႉတီႇငႃးဢူးတႄႇငဝ်ႈ ၸဝ်ႈသုၽတ်ႉတပရပိုၵ်ႈၵွႆလိုၼ်း မီးၼႆႉၵူၺ်း တွင်းဝႆႉၼႃႇ။ ဢၼ်တိုၵ်ႉၵိုတ်းယူႇ သႃႇဝၵၸိူဝ်းၼႆႉ တင်းၽြႃးဢမ်ႇၵပ်းပၢႆႇၵၼ်ဢီႈသင်ၼႃႇ။ တင်းသြႃႇမၼ်းလႄႈ တင်းသႃႇဝၵမၼ်း မီးဝႆႉႁင်းၽႂ်ႁင်းမၼ်းယဝ်ႉ။ ၵွပ်ႈၼႆ ပိၵ်ႉသမ်ႉဢမ်ႇလႆႈထူပ်းၺႃးၽြႃးၵေႃႈ ယႃႇပေၸႂ်လဵၵ်ႉၼႃႇ ဢၼ်ဝႃႈၼၼ်ႉ ႁဝ်းသြႃႇပၼ်သတိၵႂႃႇယဝ်ႉ။ တူၵ်းၵၢင်ၸႂ်ၵၼ်ယဝ်ႉႁိုဝ်ၼႆ။ ပဵၼ်ၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉၵေႃႈ သြႃႇႁဝ်းလႄႈ တင်းသႃႇဝၵႁဝ်းတင်းႁဝ်း ၵိုၵ်းၵပ်းၵၼ်မႃးယဝ်ႉလႄႈ ဢမ်ႇလူဝ်ႇမီးလွင်ႈၸႂ်လဵၵ်ႉဢီႈသင်သေၼႃႇ။ ၸႅင်ႈတီႈယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဝူၼ်ႉတူၺ်းလူး၊ တူၼ်တူဝ်မုၼ်ၶမ်းၽြႃး ဢမ်ႇမီးယဝ်ႉလႄႈ ၼွၵ်ႈၼႆႉ တီႈမိူင်းဢိၼ်ႇတိယလႂ် မိူင်းသီႇႁူဝ်ႇလႂ် ပုၵ်ႉၵူဝ်ႇဢၼ်ၸွတ်ႇၵႂႃႇၼၼ်ႉ မၼ်းၵေႇၵေႇဢမ်ႇၸႂ်ႈၵူၺ်း။ ၼၼ်ႉ သႃႇဝၵၽႂ် သႃႇဝၵ